မႂ်ႇသုင် ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ၵူႈပီ ဝၼ်းထီႉ 7 လိူၼ်ထူၼ်ႈ 2 ပီၼႆႉၵေႃႈ ပဵၼ်ပီဢၼ်ႁဝ်းၶႃႈ တေဢဝ်မႃးဢုပ်ႇလၢတ်ႈ ႁႂ်ႈပီႈၼွင်ႉၶဝ် ႁႂ်ႈလႆႈႁူႉပိုတ်းပိုၼ်း ၵႅပ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး။ ၵွပ်ႈၼၼ်လႄႈ ပူၼ်ႉမႃး 75 ပီ ၸိူဝ်းဢၼ်ႁူႉဝႆႉၵေႃႈမီး ၸိူဝ်းဢၼ်ပႆႇလႆႈႁူႉၵေႃႈ မီးဝႆႉၼမ်။ ၼႂ်းပီ 1885 မိူင်းမၢၼ်ႈပဵၼ်ၶူဝ်ႇလၼီႇ ယူႇၽၢႆႇတႂ်ႈဢင်းၵိတ်ႉ။ 1887 မိူင်းတႆးပဵၼ်မိူင်းတႆးႁူမ်ႈလူမ်ႈၼႃႇ ဢင်းၵိတ်ႉ။ 1922 မိူင်းၸဝ်ႈၾႃႉ 33 မိူင်း ဝၢႆးၼႆႉ 34 မိူင်း ဢၼ်မီးတႆးယူႇ 21 မိူင်း၊ ထၼုၸဵတ်း၊ ပဢူဝ်းသွင်၊ ပလွင်ၼိုင်ႈ၊ ဝႃႉၼိုင်ႈ၊ ၵူဝ်းၵၢင်ႉၼိုင်ႈ လႄႈ ၵယၢင်းၼိုင်ႈ ပဵၼ်ၸိုင်ႈမိူင်းႁူမ်ႈတုမ်။ ႁူဝ်ပဝ်ႈ ၽူႈဢွၼ်ႁူဝ် ပဵၼ်ဢင်းၵိတ်ႉ ဝႃႈၼၼ်ၶႃႈၼေႃႈ၊ ဢမ်ႇၼၼ် ႁွင်ႉဝႃႈ ဢင်းၵိတ်ႉ။ 1930 မၵ်းမၢႆဢဝ်ဝၼ်းထီႉ 7 သႅပ်ႉထႅမ်ႇပႃႇ ပဵၼ်ဝၼ်းၸိူဝ်ႉၸၢတ်ႈ ဝၢႆးပၢင်ၵုမ်တွင်ႇၸီး ဢၼ်ႁူမ်ႈၸႂ်ၵၼ် တူၵ်းယွၼ်းသုၼ်ႇ သုၼ်ႇလႆႈၽွင်းငမ်းတူဝ် တူဝ်တွၼ်းလိူဝ်ၵဝ်ႇ။ 1945 ၼႃႇ 15 ၼၼ်ႉၼႆၶႃႈၼေႃႈ ၵေႃႈႁွတ်ႈမႃး ဢေႃးၵတ်ႉၼႆၶႃႈ သိုၵ်းလုမ်ႈၾႃႉ သုတ်ႉတူဝ်ႈၼႆၶႃႈၼေႃႈ။ 17 ဢွၵ်ႇထူဝ်ႇပႃႇ လူင်ပွင်ၸိုင်ႈဢင်းၵိတ်ႉၼႃႇ ပိုၼ်ၽၢဝ်ႇၽႅၼ်ၵၢၼ် တႃႇပၼ်မိူင်းမၢၼ်ႈၵွၼ်းၶေႃ ပႃးတင်းၼႃႈလိၼ်မွၼ်းရၶႅင်ႇၶဝ်ဝႃႈ။ ၼွၵ်ႈၼိူဝ်ၼၼ်ႉ ႁွင်ႉဝႃႈ ပိုၼ်ႉတီႈလႅၼ်လိၼ်ၼႆႉဝႃႈ တေၽွင်းငမ်းၵႂႃႇႁင်းၶေႃၼႆၶႃႈၼႃႇ။ 1946 30 ၸၼ်ႇၼိဝ်ႇတေႇ ပၢင်ၵုမ်မိူင်းၵိုင် ၵေႃႇတင်ႈၶွင်ႇသီႇၸဝ်ႈၾႃႉၸိုင်ႈတႆး။ ဝၢႆးၼႆႉ မႄးလၢႆႈၸိုဝ်ႈပဵၼ်ၶွင်ႇသီႇၸိုင်ႈတႆး၊ ႁူဝ်ပဝ်ႈပဵၼ် ၶုၼ်ပၢၼ်းၸိင်ႇ ၸဝ်ႈၾႃႉလူင် ၵူၼ်းၶိူဝ်းပလွင်ႇ မိူင်းတွင်ႇပဵင်ႇ လွႆလူင်ၼမ်ႉသၢၼ်ႈ။ ဝၼ်းထီႉ 26 ထိုင် 28 လိူၼ်မၢတ်ႉၶျ် ပၢင်ၵုမ်လူင် ပၢင်လူင် ပွၵ်ႈၵမ်းၼိုင်ႈ ဢုပ်ႇဢူဝ်း တႃႇဢဝ်ၽူႈတႅၼ်းၵူၼ်းမိူင်း ၶဝ်ႈႁူမ်ႈၼႂ်းၶွင်ႇသီႇၸိုင်ႈတႆးမႂ်ႇ။ 20 ဢေႃးၵတ်ႉ ၵူၼ်းၼုမ်ႇၸိုင်ႈတႆးၵေႃႈ ၵေႃႇတင်ႈမုၵ်ႉၸုမ်းၸိုင်ႈတႆး လွတ်ႈလႅဝ်း။ ဝၢႆးၼႆႉ မႄးလၢႆႈၸိုဝ်ႈပဵၼ် မုၵ်ႉၸုမ်းဝၢၼ်ႈမိူင်းၸိုင်ႈတႆး လွတ်ႈလႅဝ်း။ လၵ်းၵၢၼ်မီးယူႇဝႆႉသၢမ်ၶေႃႈ ၼႂ်းမုၵ်ႉၸုမ်းတႅပ်းတတ်း။ ထူၼ်ႈၼိုင်ႈ ၸိုင်ႈတႆးမီးၼမ်ႉၵတ်ႉပဵၼ်လၢႆးၸိုင်ႈမိူင်းၵွၼ်းၶေႃ။ သွင် ၸိုင်ႈတႆးလႆႈႁူမ်ႈမိုဝ်းမၢၼ်ႈသေ ဢဝ်ၵွၼ်းၶေႃ ၵွပ်ႈဝႃႈႁႅင်းမိူင်းတႆးဢမ်ႇပဵင်းပေႃး။ ထူၼ်ႈသၢမ် ၸိုင်ႈတႆးလီႁူမ်ႈမိူင်းမၢၼ်ႈသေ ၵေႃႇတင်ႈၸိုင်ႈမိူင်းႁူမ်ႈတုမ်။ သင်ဝႃႈမီးသုၼ်ႇလႆႈပႃးၸဵမ် သုၼ်ႇလႆႈၽၢတ်ႇဢွၵ်ႇ။ 1947 ဝၼ်းထီႉ 27 ၸႅၼ်ႇၼႄႇရီႇ ၶေႃႈလႆႈၸႂ် ဢွင်ႇသၢၼ်း ဢႅတ်ႇလီႇမိူင်းမၢၼ်ႈ ႁႂ်ႈၵွၼ်းၶေႃ ၼႂ်းၶၢဝ်းတၢင်း 1 ပီ ဢိင်ၼိူဝ်ၵၢင်ၸႂ်လွတ်ႈလႅဝ်းသေ ႁႂ်ႈၵူၼ်းမိူင်း ပိုၼ်ႉတီႈလႅၼ်လိၼ်ၶဝ် ၶဝ်ႈႁူမ်ႈပႃး။ 3 ၾႅပ်ႉဝႃႇရီႇ တႄႇပၢင်ၵုမ်လူင် ပၢင်လူင် ပွၵ်ႈၵမ်းသွင် သူင်ႇလိၵ်ႈသၢႆလူမ်းၵႂႃႇၸူး လူင်ပွင်ၸိုင်ႈဢင်းၵိတ်ႉ လွင်ႈၶွင်ႇသီႇၸိုင်ႈတႆး တေပဵၼ်ပၢင်ၵုမ်တီႈတွင်ႇၸီး မိူဝ်ႈဝၼ်းထီႉ 15 ၾႅပ်ႉဝႃႇရီႇ ၽူႈတႅၼ်းၵူၼ်းမိူင်း တေၶဝ်ႈႁူမ်ႈပႃး ပၢင်ၵုမ်ၽူႈတႅၼ်းတႆး ပၢင်ၵုမ်ၽူႈတႅၼ်းတႆး မီးၶၢင် မီးၶေႃႈတႅပ်းတတ်း။ ၼိုင်ႈ ၵမ်ႉထႅမ်ႁႂ်ႈပီႈၼွင်ႉၶၢင် မီးၸႄႈမိူင်း။ သွင် သုၼ်ႇလႆႈၽဵင်ႇပဵင်းတင်းမိူင်းမၢၼ်ႈ။ သၢမ် ၸႄႈမိူင်းၶဝ် တေႁပ်ႉၼႃႈတီႈၵဵဝ်ႇလူၺ်ႈၵၢၼ်တၢင်းၼႂ်းၸႄႈမိူင်းၶဝ်လႄႈ ႁူမ်ႈႁပ်ႉၼႃႈတီႈၵဵဝ်ႇလူၺ်ႈၵၢၼ်တၢင်ႇလွင်ႈ။ ထူၼ်ႈသီႇ ဢမ်ႇယွမ်းႁပ်ႉၶေႃႈလႆႈၸႂ် ဢွင်ႇသၢၼ်း ဢႅတ်ႇလီႇ။ ႁႃႈ သုၼ်ႇလႆႈၽၢတ်ႇဢွၵ်ႇ။ ပၢင်ၵုမ်တႆးၶၢင်ၶႅင် ႁူမ်ႈႁပ်ႉႁွင်းမၵ်းမၼ်ႈ ၶေႃႈတႅပ်းတတ်း မိူဝ်ႈဝႃး လူင်ပွင်ၸိုင်ႈဢင်းၵိတ်ႉ သူင်ႇလိၵ်ႈသၢႆလူမ်း တွပ်ႇၶိုၼ်း လွင်ႈဢမ်ႇယွမ်းႁပ်ႉၶွင်ႇသီႇၸိုင်ႈတႆး လႄႈ ၽႅၼ်ၵၢၼ်ၶွင်ႇသီႇၸိုင်ႈတႆး။ ၵူၼ်းမိူင်းတီႈပၢင်ၵုမ်လူင် ၵုမ်ၵၼ်သေ သၢၼ်ၶတ်းလိၵ်ႈသၢႆလူမ်း လူင်ပွင်ၸိုင်ႈဢင်းၵိတ်ႉ လႄႈ ပိုၼ်ၽၢဝ်ႇၶွင်ႇသီႇၸိုင်ႈတႆး ဢၼ်မီးတူဝ်တႅၼ်းၽၢႆႇၸဝ်ႈၾႃႉလႄႈၽၢႆႇၵူၼ်းမိူင်းၶဝ် ၶဝ်ႈႁူမ်ႈ ဢွင်ႇသၢၼ်း မႃးထိုင်ပၢင်လူင် ပၢင်ၵုမ်လူင် ပၢင်လူင်တႅပ်းတတ်း ၼိုင်ႈ ဝၼ်းထီႉ 7 ၾႅပ်ႉဝႃႇရီႇ ပဵၼ်ဝၼ်းၸိူဝ်ႉၸၢတ်ႈ ပုတ်ႈတႅၼ်း ဝၼ်းထီႉ 7 သႅပ်ႇထႅမ်ႇပႃႇ 1930။ သွင် ၽႅၼ်ႇလိူင်ၶဵဝ်လႅင် ပဵၼ်တုင်းၸၢတ်ႈ။ သၢမ် ၵႂၢမ်းၸၢတ်ႈၶိူဝ်းတႆး ၶိူဝ်းလႃႇၸႃႇ ႁႂ်ႈၸႂ်ႉၵႂႃႇၸူဝ်ႈၶၢဝ်း။ ၶေႃႈလႆႈၸႂ်ပၢင်လူင် ၸႄႈမိူင်းၶဝ် မီးသုၼ်ႇလႆႈ ၵၢၼ်ၽွင်းငမ်း တူဝ်ႈၵႂႃႇတဵမ်ထူၼ်ႈ ၸွမ်းၼင်ႇတီႈ မွၵ်ႉၶရေႇသီႇ လႄႈ သုၼ်ႇလႆႈၵူၼ်း။ ၵွပ်ႈၼၼ်လႄႈ ပီႈၼွင်ႉၶဝ် ၼႃႇ တႆးၵူႈတီႈၵူႈတၢင်း ဢမ်ႇဝႃႈတႆးဢၼ်ႁဝ်းၶႃႈလၢတ်ႈမႃးၼေႃႈ မီးတင်းပဢူဝ်း မီးတင်းၶၢင် ၶႅင် ယၢင်း မီးတင်းဝႃႉ မီးတင်းပလွင်ႈ ၼႃႇ လႆႈမီးၵၢၼ်ၸတ်းႁဵတ်းပၢင်ပွႆးဝႆႉ မီးဝႆႉလၢႆတီႈလၢႆဢွင်ႈ ဢၼ်ႁဝ်းၶႃႈတေဢဝ်မႃးတၢင်ႇၼႄ ၸွမ်းၼင်ႇတီႈႁၼ်ၼႂ်းထၢတ်ႈၽုင်ႇၼႆႉၼႆၶႃႈၼေႃႈ။ ၼိုင်ႈ တင်းၸုမ်းယိပ်းၵွင်ႈၵၢင်ႇ ၼႃႇ ယဝ်ႉၵေႃႈ တင်းၽၢႆႇၵူၼ်းမိူင်း မီးဝႆႉသွင်ၽၢႆႇ။ ၼိုင်ႈၼႆႉပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႆႈၸတ်းႁဵတ်းပၢင်ၵႅဝ်ႈ ၶူပ်ႇထူပ်းဝၼ်းၸိူဝ်ႉၸၢတ်ႈ ၸွမ်းလိၼ်လႅၼ်တႆးထႆး မီးဝႆႉယူႇလၢႆဢွင်ႈတီႈ ၼႃႇ ၸုမ်းသိုၵ်း 757 လွႆ 30 ၼႃႈတီႈတပ်ႉသိုၵ်းၸုမ်း 727 လွႆၵေႃႇဝၼ်း ဢၼ်လႆႈႁဵတ်းလႄႈသိုပ်ႇသၢၼ်ၼႂ်းပွႆးၼၼ်ႉဝႃႈ လႆႈလၢတ်ႈလွင်ႈသင်ၽွင်ႈၼႆၶႃႈၼေႃႈ။ ၼိုင်ႈ ၼႂ်းၵၢင်ၼႂ်ၸဝ်ႉဝႃႈ လွင်ႈတၢင်ႇၸွမ်ပိဝ် တၵ်ႉယမ်ၵုင်ႇမုၼ် ၽူႈလႆႈလူႇၼိူဝ်ႉလိူတ်ႈသၢႆၸႂ် ဢၼ်လႆႈလူႉတၢႆႁၢႆၵႂႃႇ။ ထူၼ်ႈသွင် လၢတ်ႈထိုင်ပိုၼ်းပဵၼ်မႃးဝၼ်းၸိူဝ်ႉၸၢတ်ႈၸိုင်ႈတႆး ၸွမ်းၼင်ႇဢၼ်ႁဝ်းၶႃႈလႆႈလၢတ်ႈၵႂႃႇမိူဝ်ႈၵႆႈ။ သၢမ် လွင်ႈသုၼ်ႇလႆႈသုၼ်ႇပဵၼ် မိူင်းၸိုင်ႈတႆး ဢမ်ႇဝႃႈသိုၵ်းသေၵေႃႈလီ ၵူၼ်းမိူင်းသေၵေႃႈလီ ႁႂ်ႈပေႃးလႆႈႁူႉႁၵ်ႉမိူင်းၸဝ်ႈၵဝ်ႇ ၸွႆႈၵၼ်ႁႄႉၵင်ႈၵႅတ်ႇၶႄၵႂႃႇ ဝႃႈၼၼ်ၶႃႈ။ ဢၼ်ၼႆႉ ၵၢင်ၸႂ်ၶိုၵ်ႉတွၼ်း ဢၼ်လႆႈသိုပ်ႇႁဵတ်းပၢင်ပွႆးဝၼ်းၸိူဝ်ႉၸၢတ်ႈ မိူဝ်ႈလဵဝ် ၸွမ်းလိၼ်လႅၼ်တႆးထႆး မီးၵူၼ်းပၢႆႈၽေးၵဝ်ႇလႄႈဢၼ်မႂ်ႇၶဝ်ႈမႃး တင်းသဵင်ႈမီးဝႆႉၼင်ႇၼႆၶႃႈၼေႃႈ။ လွႆၵေႃႇဝၼ်း မီးဝႆႉယူႇ 2500 ၵေႃႉပၢႆ၊ လွႆတႆးလႅင်း 230 ၵေႃႉပၢႆ၊ လွႆ 30 သၼ်ၸူႉ တင်းမိူင်းၽၢင် 350 ပၢႆ။ ဢၼ်ၼႆႉဢပ်ႉတဵတ်ႉၼႃႇ လၢႆပီယဝ်ႉၼႆၵေႃႈၼႃႇ ယၢမ်းၼႆႉပဵၼ်ႁိုဝ်ၵေႃႈတေၶၢႆႉမႃး လွႆလမ် 250 ပၢႆ လႄႈ ၵွင်းမုင်ႈမိူင်း 200 ၵေႃႉပၢႆ၊ ပွင်တင်းသဵင်ႈတေပဵၼ် 5600 ၵေႃႉပၢႆ ဢမ်ႇဢပ်ႉတဵတ်ႉတႄႉတႄႉ။ ထူၼ်ႈသွင် တီႈၸႄႈဝဵင်း ဢၼ်ၼႆႉၽၢႆႇၵူၼ်းမိူင်းၶႃႈၼေႃႈ တွင်ႇဢူႇ ပႃႇၵူဝ်ႇ ထုင်ႉလိၼ်ပဵင်း လႆႈမီးၸုမ်းၵူၼ်းၼုမ်ႇဢွၼ်ႁူဝ် ၸတ်းႁဵတ်း တၵ်ႉယမ်တုင်းမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ တၢၼ်ႈၶႆႈလွင်ႈပိုၼ်းဝၼ်းၸိူဝ်ႉၸၢတ်ႈၸိုင်ႈတႆး မွပ်ႈသူးပၼ်ၽူႈၵတ်ႉၶႅၼ်ႇ လွင်ႈလိၵ်ႈလၢႆးပိင်ႇၺႃႇ လဵင်ႉလူၸႃႇၵ ၶၢမ်ႇၶႅၵ်ႇ တီႈမႃးၶဝ်ႈၼုမ်ႇတႆးတွင်ႇဢူႇ ဢၼ်ၼႆႉတီႈမႃးၶႃႈၼေႃႈ ၶေႃႈမုၼ်းတီႈဢၼ်ႁဝ်းၶႃႈလၢတ်ႈၼႆႉၼႆၶႃႈ။ ယဝ်ႉၵေႃႈ ထူၼ်ႈသၢမ် ၽၢႆႇၵူၼ်းမိူင်းတႆးယၢင်းၽိူၵ်ႇၼႆၶႃႈ ဢၼ်ၼႆႉၵေႃႈႁဵတ်းဝႆႉၵေႃႈၶႃႈၼေႃႈ ဢွၼ်ႁူဝ်ၸတ်းႁဵတ်းၸုမ်းၼုမ်ႇတႆးယၢင်းၽိူၵ်ႇ တီႈဝၢၼ်ႈမဵင်းမလႃႇၸုၼ်း ၸႄႈဝဵင်းၽႃဢၢၼ်း လၢတ်ႈလွင်ႈပိုၼ်းတႆး တၵ်ႉယမ်တုင်း ဢဝ်ၶၢပ်ႇၶဝ်ႈလဵင်ႉၸႃႇၵ မီးၼင်ႇၼႆၶႃႈ။ ဢၼ်ၼႆႉဢိင်ၼိူဝ် တႆးၼႄးသျိၼ်းၼႄး ၼႃႇ ၶႃႇယီႇထေး ၼႆၶႃႈၼေႃႈ။ သီႇမႃး မိူင်းသၢတ်ႈ တီႈၼႆႈႁဵတ်းပွႆးပိုတ်ႇႁုၼ်ႇႁၢင်ႈ ဢၼ်ၼႆႉၵေႃႈပဵၼ်ဢၼ် ႁၢင်ႈၶႅမ်ႉႁၢင်ႈလီ ပဵၼ်မိၵ်ႈမၢႆၸႄႈဝဵင်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 75 ပီၼႆႉၼႆၶႃႈ။ တီႈမိူင်းသၢတ်ႈၼႆႉပဵၼ်ဢၼ်ၶႅမ်ႉလႅပ်ႈ ၸွမ်းလူၺ်ႈၼႃႇ လုင်းဢေးမိၼ်ႉ ႁူဝ်ပဝ်ႈၵေႃလိၵ်ႈလၢႆးလႄႈၽိင်ႈငႄႈတႆးမိူင်းသၢတ်ႈ လႆႈလၢတ်ႈဝႃႈ တႃႇတေပဵၼ်မႃးႁုၼ်ႇႁၢင်ႈ ၸႄႈဝဵင်းမိၵ်ႈမၢႆၼၼ်ႉဝႃႈ ၼႃႇ ႁွင်ႈၵၢၼ်ၽၢႆႇလုမ်းတႆး လူင်ပွင်ၸိုင်ႈ ႁူမ်ႈလူၺ်ႈပီႈၼွင်ႉၵူၼ်းမိူင်း လႆႈဢွၼ်ၵၼ်ႁူမ်ႈလူႇငိုၼ်းသေ လႆႈတႄႇတင်ႈ တင်ႈတႄႇ လေႃႇၶႅၵ်ႇမႃး မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2021 မီးၵႃႈၸႂ်ႉၸၢႆႇ တင်းမူတ်းတင်းသဵင်ႈ ၵႂႃႇမွၵ်ႈ 90 သႅၼ် ဝႃႈၼႆၶႃႈ။ ပီႈၼွင်ႉၶႃႈ မိူဝ်ႈၼႆႉ ဢၼ်ၶႃႈႁဝ်း ဢိၼ်ႇလၢပ်ႉတႆး ၶျႅၼ်ႇၼႄႇ ဢဝ်မႃးတၢင်ႇၼႄ ပီႈၼွင်ႉၶဝ်ၼႆႉၵေႃႈဝႃႈ မီးဝႆႉလၢႆတီႈလၢႆဢွင်ႈၼႆၶႃႈၼေႃႈ။ ၸိူဝ်းပိူၼ်ႈႁဵတ်းၼႆႉၵေႃႈ ၵွပ်ႈဝႃႈၶႂ်ႈႁႂ်ႈၸိူဝ်းလုၵ်ႈလၢၼ်လုၼ်ႈလင် ႁႂ်ႈလႆႈမီးတၢင်းၼပ်ႉယမ်ထိုင်ၵုင်ႇမုၼ် မႃးၽူႈၼိူဝ်ႉလိူတ်ႈ ဢၼ်လႆႈတၢႆတႃႇၵၢၼ်မိူင်းမႃးၵေႃႈလီ ယဝ်ႉၵေႃႈ ႁႂ်ႈလႆႈပေႃးသိုပ်ႇႁူႉပိုၼ်းမိူင်းပိုၼ်းၶိူဝ်းသေၵေႃႈလီ ယဝ်ႉၵေႃႈ လႆႈႁဵတ်းပၢင်ပွႆးၼႃႇ မွပ်ႈသူးလၢင်း ၼႆႉၵေႃႈပဵၼ်ပုၼ်ႈၽွၼ်း တႆးႁဝ်းၵူႈၵေႃႉ တေလႆႈၸွႆႈၵၼ်ၶပ်းၶိုင် ၸွႆႈၵၼ်ႁဵတ်းသိုပ်ႇၵႂႃႇ။ မိူဝ်ႈၼႆႉၶႃႈ ဢိၼ်ႇလၢပ်ႉတႆးၶျႅၼ်ႇၼႄႇ ဢဝ်မႃးတၢင်ႇၼႄ ဢိင်ၼိူဝ်ၽိုၼ်လိၵ်ႈၵွၼ်းၶေႃ ဢၼ်ၼႆႉၵေႃႈ ဢဝ်မႃးတၢင်ႇၼႄ ယဝ်ႉၵေႃႈ တၢင်ႇၵျေးၸူးထိုင်ၶေႃႈမုၼ်း ဢၼ်ၶႃႈႁဝ်းလႆႈဢဝ်မႃးတၢင်ႇၼႄ ဢိင်ၼိူဝ်မူႇၸုမ်းတႆးမိူင်းသၢတ်ႈၼႃႇ ယဝ်ႉၵေႃႈ တႆးၵူႈတီႈၵူႈတၢင်း ဢၼ်ၶႃႈႁဝ်းမႃးတၢင်ႇၼႄ မႂ်ႇသုင်ၶႃႈ ပီႈၼွင်ႉၶႃႈ။